ၶႃႈ ဝၼ်းမိူဝ်ႈၼႆႉ ၼပ်ႉယမ်ထိုင် ၽြႃး တြႃး သင်ႇၶႃႇ ပေႃႈမႄႈ သြႃႇသမႃး သေယဝ်ႉလႄႈ ၶႃႈၶေႃတၵ်းတေဢဝ်ၽဵင်းၵႂၢမ်း မႃးၵျေႃႇမူၼ်ႈတွၼ်ႈၸႂ်ပၼ် ပီႈပီႈၼွင်ႉၼွင်ႉႁဝ်းၶႃႈ ၶႅၼ်းတေႃႈမႃးပၼ်ဢဵၼ်ပၼ်ႁႅင်း ၵူႈဝၢၼ်ႈၵူႈမိူင်း ၼႂ်းၽႅၼ်ႇလိၼ်မိူင်းတႆးႁဝ်းၶႃႈ ပွတ်းပိုၼ်ႉသေဢမ်ႇၵႃး ၼႆၶႃႈၼေႃႈ။ ၸဵမ်မၼ်းမိူင်းထႆးမိူင်းၶႄႇ ၼႆၶႃႈၼေႃႈ။ ပႂ်ႉထွမ်ႇပႂ်ႉငိၼ်းသေၵမ်းၶႃႈ။ ဢေႃးၵႃႇသ ပုတ်ႉထ ပၼမ ၶႃႈၼႃႈ ၵႃႇရဝ မွပ်ႈမႃးဝႆႉၵႂၢမ်းမႃးတေႃႇ ဢႃႇတႃႇၸီႇ မၼေႃး ပူႇၸေႃႇ ႁပ်ႉတၢင်ႇ တႃႇၸိုင်ႈ ယွၼ်းဝႆႈသူး ၵဝ်ႈၵုင်ႇမုၼ်မျၢတ်ႈၶမ်းၽြႃး ဝႆႈၸဵမ်သၵ်ႉၶႃႇတႃႇၵုင်ႇတေႃႇ ၼႄၽေႃႇဝႆႉႁွင်ႈယင်ႈ ၸုမ်ႈၶိူင်ႈတဵမ်ဝႆႉၽဵင်ႇ ၽဵင်ႇထမ်းမျၢတ်ႈမုၼ်ဢႃႇ။ ပႃႇၽြႃးဢရိယႃႇ ပႃႇတပီႇၽြႃးဢရိယႃႇ သမုတိသင်ႇၶႃႇ တဵမ်ၵဝ်ႈၸေႇလီႇ တဵမ်ၵဝ်ႈၸေႇလီႇၶႃႈဢေႃႈၼေႃႈ။ သင်ဝႃႈဝႆႈၸဵမ်မႃႇတႃႇ ပီႇတႃႇ ၵုၼႃႇယႂ်ႇၼႃႇ ပွႆႇမႄႈဝၢၼ်ႈပီႈ။ မႃးၶႃႈ မႃးၶႃႈ ပီႈၼွင်ႉၶႃႈ မႃးထွမ်ႇၵႂၢမ်း ၵဵဝ်ႇၵဵဝ်ႇၵၼ်ၶႃႈၼေႃႈ။ လီဝႆႈ တွပ်ႇၵုင်ႇမႅင်ႇ ပၼ်ပေႃႈလေႃးမႄႈသွင်ပႃး ၼၼ်ႉၼႆႉ ပီႈၼွင်ႉၵုင်ႇၵုင်ႇ ဢၼ်ဝႃႈၼၼ်ႉ ပႃးၸဝ်ႈႁႆႈၸဝ်ႈၼႃး လႆႈၶၢမ်ႇယၢပ်ႇ ပဵၼ်တွၼ်ႈႁွင်ႈၶဝ် ပဵၼ်ၸဝ်ႈဢသၢၵ်ႈထႅမ်လဵင်ႉႁဝ်း ယႂ်ႇသုင်ဢႃႇမႃး။ ပႃႇႁူႉႁဝ်းၶႃႈ မၢႆဝႃႈ ၽႃႈပၢင်ႇၵုင်ႇၵႂၢင်ႈယႂ်ႇၼႃႇ ပဵၼ်ပေႃႈတၢင်းမႄႈ ငႄႈလၵ်းလႅမ် ပဵၼ်ၼႃႈပေႃႈ သၼ်ယဵၼ်ငႄႈလၵ်းလႅမ် ၶႃႈၼႆဢေႃႈ ၼႆဢေႃႈ။ လွႆးလွႆး လွႆးလွႆးၶႃႈၼေႃႈ ပီႈၼွင်ႉၶႃႈ။ သင်ဝႃႈပီႈၼွင်ႉၸၢဝ်းၶိူဝ်းမိူင်းတႆးသၼ်လွႆ ဝႆႈၸဵမ်ဢသႃႇရိယ မေႃသွၼ်ၶူးမႃး မွၼ်းၵႃႈလႆႈဢိင်ပိုင်ႈသဝ်းၵႅမ် ၼႆယဝ်ႉ ပီႈၼွင်ႉတႆး ၵႃႈပဵၼ်ပၺ်ႇၺႃႇ ဢထယႃႇသၵူႈယင်ႈ ဢမ်ႇသႂ်ႇ ဢမ်ႇႁိူင်းလွင်ႈထႅမ်။ ႁဝ်းသမ်ႉပေႃးလႆႈလႅမ်လႆႈလၵ်း ႁူႉၸၵ်းသွတ်ႇလၢႆလွင်ႈလၢႆတၢင်း။ သင်ဝႃႈပီႈၼွင်ႉတႆးၼႃႇ ၵုင်ႇၵုင်ႇ ဢၼ်ဝႃႈၼၼ်ႉ ဢၼ်ၵေႃႈမီးၵုင်ႇ ၵုင်ႇတေႃႇၵၼ်ၵေႃႈ တူဝ်ၶႃႈသူ တိူင်ႇယွၼ်းဝႆႈႁႃႈပၢင်း။ ယၢမ်းမႃးတွင်းၼႆႉ တူဝ်ၶႃႈယွၼ်းဝႆႈပူႇၸႃႇ တူဝ်ၶႃႈယွၼ်းဝႆႈပူႇၸႃႇ ပၼ်သၵုၼ်ႇဢတၢင်းသဵင်မီးမုၼ် တၢင်းသဵင်မီးမုၼ်ၼႃႇၶႃႈဢေႃႈၼေႃႈ။ ဢေႃႈၶႃႈ ထွမ်ႇဢဝ်လွႆးလွႆး ၽွႆးဢဝ်ထိူင်းထိူင်း။ ၵမ်းၼႆႉ ၶႃႈၶဝ် သမ်ႉတေႁွင်ႉၵႂၢမ်းမၢၵ်ႇၽၢၵ်ႇတွၼ်ႈ ဢၼ်ဝႃႈ ပေႃႈမႄႈသွင်ၽၢႆႇလႄႈသွင်တၢင်း ပိၵ်ႇသိူဝ်ႈႁူမ်ႇ 3 ဝၼ်းပဵၼ်မႄႈ ဢၼ်ဝႃႈၼၼ်ႉၼႆ ပိုၼ်းဢၼ်တႄႉမၼ်း တေလႆႈမႃးသိုပ်ႇမွၵ်ႇလၢတ်ႈၼႄ ပီႈပီႈၼွင်ႉၼွင်ႉၶႃႈၼႆ ၶႅၼ်းဢဝ်ပႂ်ႉပၼ်ႁႅင်းထွမ်ႇသေၵမ်း ၸိူင်းၶေႃးၶူမ်ၼႆၶႃႈၼေႃႈ။ သင်ဝႃႈၼၼ်ၼႆ ၸၢတ်ႈပၢၼ်ၼႆႉ တုၵ်ႉၶလိူဝ်ၸႂ်ၽႂ်တီႈ ၸွမ်းႁၼ်ၸွမ်းမႃးတူၺ်း ထဝ်ႈၵၢင်ယွပ်ႇယွၼ်ႇ ယွၼ်ႇမွၼ်းပီႈဢဵတ်းၼႃႇလူး။ ၸႃႉဢၼ်မီးပဵၼ်လုၵ်ႈပႂ်ႉၼၼ်ႉၼႆ ယႃႇပေႁဵတ်းလႆႈ ၼေႃႈ ထဝ်ႈၼႆႉ လႆႈဢိင်ပိုင်ႈႁႅင်းလုၵ်ႈၸၢႆး လုၵ်ႈပႂ်ႉလုၵ်ႈပႃး ပွင်ၼီႈ သႂ်ႇသဵင်ႁႅင်း တႄႉသဵင်ႁႅင်း တူၺ်းလူထဝ်ႈတၢၼ်ႇၼႆႉ ၼၢင်းလုၵ်ႈပႂ်ႉဢိမ်ႇၸၼ်ႉ မိူဝ်ႈ ငဝ်းတီႈႁူးလႅင်း လီဢၼ်လူတႄႉၶႃႈ ထဝ်ႈထဝ်ႈဢွၼ်ႇသေလႄႈ ဢမ်ႇမီးႁႅင်းၼႆၶႃႈဢေႃႈ။ ဢေႃႈ ၼေႃႈ သႅင်ပႂ်ႉမွင်းလုၵ်ႈၸၢႆး မႄႈၶိုၼ်းတွပ်ႇၵုင်ႇမႅင်ႇ ပၼ်ပေႃႈလေႃးမႄႈဝၼ်းလႃႈ ဢဝ်ၼမ်ႉတႃမႄႈၼၢႆးမွၼ်ႁႃ ၸိုမ်းၸိုမ်းလႆႈတႄႉ တႄႉၼေႃႈ။ သင်ဝႃႈတႃႇလီလူတႄႉၼေႃႈ ၼၢႆးမွၼ် ဝူၼ်ႉဝူၼ်ႉသွၼ်ႉသွၼ်ႉ ၸၢတ်ႈၵွၼ်ႇၼႆႉ မီးဝတ်ႉသင်ၵေႃႈဢမ်ႇႁူႉ သူပ်းဢွၼ်ႇၶႂ်ႈဢွမ်ၵူႈၼႆၵေႃႈ ဢမ်ႇၸၢင်ႈယွၼ်းၽႂ် ၼေႃႈ မွၼ်ၼေႃႈ ၸၢင်ႈ ၸၢင်ႈယွၼ်းၽႂ်။ ၼၢႆးၸဝ်ႈၵတ်း သုတ်းၸမ်မုၵ်ႉၽႆးသမ်ႉၼႆႉ ဝႃႈၼႆ ၵိၼ်ၵိၼ်ၼွၼ်းၼႆ ၵိၼ်ၼႃႇၼွၼ်း။ ဝႆႉတႃလိူင်မိုၼ်းသႂ် ၼၢႆးမွၼ် ႁၼ်ယူႇပႃႇႁေႃၼိူဝ် ၵျေႃႇၶူဝ်ၼႂ်းဝၢၼ်ႈ ႁိုဝ်ၸၢင်ႈတုၵ်ႉယွၼ်း။ တွၼ်ႈတႄႉ တွၼ်ႈတီႈတၢင်းတုၵ်ႉၼေႃႈမႄႈ တွမ်လဵင်ႉၸွင်ႇယႂ်ႇ သွမ်ႈတဝ်ႈၼူမ်းဝၢၼ် ၸိုင်သမ်ႉပၼ်မႄႈၼၢႆးမွၼ်ႁဝ်းလႆႈတူၵ်း ၽၢၼ်လႃႈၸဝ်ႈ လႃႈၸဝ်ႈၼေႃႈ။ သင်ဝႃႈဝႆႉၶေႃးၶူမ်ပဵၼ်ၵမ်းပဵၼ်ၵမ်း ၼမ်ႉတႃၸိုမ်းယမ် ပႆၼင်ႈၼႃႈပေႃး သုမ်ႇသီႇထီႇ ၼဵဝ်တီႈၵမ်းၶဝ်ႈပေႃးၸၢင်ႈ။ ၶႃႈဢေႃႈ။ ၼႆဢေႃႈ ပီႈၼွင်ႉဢိူၺ်း မၢင်ပွၵ်ႈ မွင်ထိုင်ဝၼ်းၵတ်း ၶႂ်ႈသင်ႇတီႈသင်ႇတေႃႇ တေႃႇၼင်ႇႁၢင်ႈမႅဝ်းၶွမ်ႈလွတ်ႈၶဵဝ် ယွၼ်ႉၼႆ ဢမ်ႇမီးဝႆႉလွင်ႈငိုၼ်း။ ပိုၼ်ၼႆႉ မီးတီႈၸွင်ႇမွၵ်ႇ ထဝ်ႈၼႆႉဢွၵ်ႇ ၶွႆပိူၼ်ႈမီးလုၵ်ႈလၢင်းလီ ႁႃၶဝ်ႈငိုၼ်းတေႃႇ ၼႆၵေႃႈၼေႃႈၼႄႇ ႁႃၶဝ်ႈငိုၼ်းၼႃႇၵေႃႈ ပေႃးဝႃႈလွမ်ဝႃႈ လဵင်ႉလူမႄႈလေႃး ပေႃႈမႃးတႃႇ ၼေႃႈ ပေႃးလေႃးမႄႈမႃးတႃႇ ၼႆၵေႃႈ သူလပ်းတိုၼ်ႇလီ ၵၢင်ပုၼ်ႈတၢင်းယၢၵ်ႈတၢင်းၶီ ၶႃႈဢေႃႈၼေႃႈ။ ဢေႃႈၶႃႈ ၼႆ ၶေႃႈၵႂၢမ်းၵေႃႈ ပဵၼ်ပွတ်းပဵၼ်တွၼ်ႈၼႆၶႃႈၼေႃႈ။ ဢေႃႈၶႃႈ ထွမ်ႇဢဝ်လွႆးလွႆးၼႆၶႃႈ။ ၵႂၢမ်းႁၵ်ႉၵႂၢမ်းပႅင်းၵေႃႈ တေမီးၼႆၶႃႈၼေႃႈ ပီႈၼွင်ႉၶႃႈ။ ထွမ်ႇလွႆးလွႆးၶႃႈၼေႃႈ။ ဢမ်ႇၸၢင်ႈႁဵတ်းၸိူင်ႉႁိုဝ်လႄႈ ဢဝ်ၽဵင်းၵႂၢမ်းမႃးမူၼ်ႈမႃးၵျေႃႇပၼ်ပီႈၼွင်ႉၶႃႈ တီႈၸမ်တီႈၵႆၼႆၶႃႈ။ ပႂ်ႉထွမ်ႇထႅင်ႈၶႃႈၼေႃႈ။ ၶႃႈၶဝ် တေဢဝ် ပိုၼ်းႁၢင်ႈလီဢွၼ်ႇ မိူဝ်ႈၶႃႈၶဝ်တိုၵ်ႉပဵၼ်သၢဝ်ၼႆၶႃႈ။ မိူဝ်ႈပၢၼ်ပီႈၸၢႆးသင်ႇယွၼ်းၼႆၶႃႈၼေႃႈ၊ ပူၼ်ႉမႃးလၢႆပီၶႃႈၼႆႉ၊ ပူၼ်ႉမႃး 30 ပီၶႃႈၼေႃႈ ပီႈၼွင်ႉၶႃႈ။ မၢဝ်ႇမိူင်းၼႃးၼႆၶႃႈၼေႃႈ။ ဢၼ်ၼႆႉၶႃႈ ယွၼ်းသဵင်ႁွၼ်းတူၺ်းယေႃးတၢင်ႉယၢၼ်းၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ ဝတ်ႉတီႈၸၢႆးလႂ် သဝ်းမိူင်းထုင်ႉၼႃး ၼမ်ႉၵုမ်ႇမႃး ၶဝ်ႈပႃႇၵုမ်ႇမႃး လႄႈ လုၼ်ႈၼႃး ယွင်ႈၼေႃႈ ႁၵ်ႉၼေႃႈ။ ဢဝ်ႁဵတ်းတီႈမၢႆတွင်းဝႆႉၶႃႈၼေႃႈ။ ပိုၼ်းသၢဝ်ဢွၼ်ႇမိူဝ်ႈၵွၼ်ႇၵွၼ်ႇၶႃႈ။ ပွင်ၼႃႈၵၢၼ်ၵေႃႈ ၸဵဝ်းႁိူင်း ပီႈႁဝ်းသၢင်ႇသဝ်း ယူႇမိူင်းၼွၵ်ႈၵႆဝဵင်း။ ပီႈၼွင်ႉတႆးၼႃႈမိူင်း ဢၼ်ၵူၼ်းၵႃႉၵေႃႈ ပႆပွင်ၶႃႈၼႃႈ လႅတ်ႇတွၼ်ႈထွင် ၽိူဝ်ႇမႆႉမုင်းဝႆႉမႅင်ႇႁူမ်ႈ ၽိူဝ်ႇမႆႉမုင်းဝႆႉမႅင်ႇႁူမ်ႈ ႁိူၼ်းၸႅၼ်ႇသဝ်တင်ႈတမ်းပဵင်း လီၵျေႃႇတႄႉၶႃႈဢေႃႈ။ မိူဝ်ႈၵွၼ်ႇပူၼ်ႉမႃးၼႆႉၼႆၶႃႈၼေႃႈ။ ယဵင်ႇယၢင်ႇပႃး မႄႈတႆးယၢမ်ႈတဵၵ်းၼမ်ၶႃႈဢေႃႈ ႁၢပ်ႇမွၵ်ႇ ၵၢၼ်ႁၢင်ႈႁူဝ်ၼႃႈၵၢၼ် မႃးႁွႆႈပေႃးတဵမ် မၢဝ်ႇသၢဝ်ဢွၼ်ႇမိူဝ်ႈၵွၼ်ႇၵွၼ်ႇ မၼ်းၵႆႉယိပ်းသေမႃးၶႃႈဢေႃႈ ၶႃႈၼေႃႈ။ လီၵျေႃႇတႄႉၶႃႈၼႃႈ ပီႈၼွင်ႉၶႃႈ။ ဢၼ်ၼႆႉပဵၼ်ၼၢႆးမွၼ်ႇသၢဝ်မိူဝ်ႈၵွၼ်ႇၶႃႈၼႃႈ။ ၸင်ႇဝႃႈတူၺ်းလူႁၵ်ႉၵႃႈၼႃႈ တႄႉၼႃႈၸၢႆးၵဝ်ပေႃးတဵင် ႁၼ်ထဵင်ပေႃးမုင်ႈ ႁၼ်ထဵင်ပေႃးမုင်ႈ ပႃးလႆႈၶီႈလူၼ်ႉ တဵၼ်းၵျၵ်ႉၶဝ်ႈၼႂ်းမွၵ်ႇ သၵ်းပီႈၵဝ်ႁၢင်ႈပေႃးတဵမ်။ ပိုၼ်းမိူဝ်ႈၵွၼ်ႇၼႆႉ လီၵျေႃႇတႄႉၶႃႈ ပီႈၼွင်ႉၶႃႈ။ သဵမ်ဝဵတ်ႉတဵင်သွၵ်ႈ တူၺ်းၶွၵ်ႈမႆႉၵွင်ႈၶေႃး သိူဝ်ႈၽၼ်းၶဝ်ႈၼႃႈ ပီႈဢၼ်ဝၢၼ်လၢႆသေႃး မၢဝ်ႇၵီႈဢွၼ်ႇၽိဝ်ၼိူဝ်ႉလဝ်ႈၶဵဝ်။ ၼႆႉၼႆႉပီႈဢိူၺ်း ၼႆႉၼႆႉႁၵ်ႉၶဵတ်ႇဢွၼ်ႇၵေႃႈပေႃးႁွင်ႉ တွင်းၽႃႈလမ်းသိင်ႇ ၸၵ်းသေႃႇၶမ်းယဝ်ႉ ၼႃႈၸႂ်ပႆႁႃၽႃႈ။ ၼေႃႈၸဝ်ႈ ၼေႃႈၸဝ်ႈ ၼေႃႈ တွၼ်ႈၶေႃႈဢၼ်ၶဝ်ပေႃႈၵွႆး ဢၢပ်ႈငိၼ်းႁိုဝ်ၼႅၼ်ႈၼႃႇ တႃႁႅင်းၸႂ်ပေႃးယွမ်း ယွမ်းၶၢမ်ႇတူဝ်ႁိၼ်ၸပ်းတွမ် တႄႉ တႄႉၼေႃႈ။ ဢေႃႈၶႃႈ ပီႈၼွင်ႉ ၸဝ်ႈႁႆႈၸဝ်ႈၼႃး လူဝ်ႇလႆႈႁူႉၵုင်ႇမုၼ် ဝူဝ်းၵႂၢႆးၼႆၶႃႈ။ သင်ဝႃႈၸူးႁၵ်ႉၵၼ်မျႃးတႄႉၼႃႇ မိူဝ်ႈပူၼ်ႉမႃးၼႆႉ လီယၵ်ႉၸႂ်မၼ်း ႁၢင်ႈၽၢင်ၸႂ်ၵဝ် တႄႉလူး လီယၵ်ႉ လီႁၵ်ႉၸႂ်မၼ်း ႁၢင်ႈၽၢင်ၸႂ်ၵဝ် မႆႈတူၺ်းတီႈၵုပ်ႉ ယၢင်ႈလဝ်ႈမဝ်ႇထႅဝ်ဢၼ် ပဵမ်ႁွႆႈၸွမ်းဢႅဝ် ပဵမ်ႁွႆႈၸပ်းဢႅဝ်။ ထႅဝ်တၢင်းၼႃႈ ပီႈႁဝ်းသမ်ႉပေႃး ၽႃႈပဵၼ်ႁူတ်းပဵၼ်ၼႃႈယွင်ႈ ၶၢဝ်းဢၼ်ၼႃႈ ၽူၼ်လေႃႇသဵင်ထီႇ မျႃးတီႈယၢမ်းလူင် သွမ်ႈၼႃႈ ၽႃႇႁဵတ်းတီႈမႃႇယႃႇတွင်း ဝၢင်းမႅၼ်ႈၶဝ် ပီႈယိပ်းမႃး ၶွၼ်ႈပၢႆမႆႉႁဵဝ်ႈ ၽတ်းၸွမ်းၵူၼ်းၵွႆး ပီႈပိုၵ်းပိုၵ်းႁၢင်ႈ တၢင်ႇဢႅၵ်ႇ ထႅၵ်ႇလိၼ်ၼဝ်ႈၶၢဝ် ၽႃႈၶၢဝ်ၽူၼ် ထႆလႅင်ႉပႃး သူၼ်ၼႆႉႁႃႉၼၼ်ႉၼေႃႈ။ ဢေႃႈၶႃႈ ပီႈၼွင်ႉဢၼ်ၼႆႉ ဢၼ်ၼႆႉမၼ်းပဵၼ် ၽိင်ႈၵႂၢမ်းပၢၼ်ၵဝ်ႇ ၼိူဝ်ႉၵႂၢမ်းလွၼ်ႉမွၼ်း တွၼ်ႈတႃႇၽၢၵ်ႇထိုင်ၼေႃႇတႅၼ်းၶိူဝ်းတႆးႁဝ်းၶႃႈ ႁႂ်ႈပေႃးႁူႉၸၵ်း ၽႅၼ်ႇလိၼ် ၼမ်ႉလိၼ် ႁိၼ်ၽႃ မိူင်းတႆးႁဝ်းၶႃႈၼႆႉၼႄႇ မိူဝ်ႈၵူႈပွၵ်ႈၼႆႉ မၼ်းႁၢင်ႈလီၸွမ်းၽဵင်ႇငမ်းတၢၼ်ႇႁိုဝ်ၼႆၶႃႈၼေႃႈ။ ထွမ်ႇလွႆးလွႆးၶႃႈ။ ၵေႃႈလႄႈ ၶႂ်ႈယွၼ်းၵႂၢမ်းႁၵ်ႉ ႁၵ်ႉယူႇလႄႈ သမ်ႉဢမ်ႇလႆႈ ႁၵ်ႉယူႇသမ်ႉ ပၼ်ၶၢမ်ႇႁွၼ်ႉၶၢမ်ႇမႆႈ ၸိူဝ်းၼၼ်ႉၼႆၶႃႈ တေဢဝ်မႃးၽၢၵ်ႇတွၼ်ႈပၼ်သၢဝ်သၢဝ်ၶဝ် မၢဝ်မၢဝ်ၶဝ်ၼႆၶႃႈၼေႃႈ။ ၵမ်းၼႆႉ ပီႈၼွင်ႉၶဝ် တၵ်းတေလႆႈငိၼ်းထွမ်ႇတင်းၵႂၢမ်းမၼ်းၶဝ် ၶဝ်ႁွင်ႉဝႆႉဝႃႈ ၼႂ်းဢၼ်ၼမ်ႉလိၼ်ႁိၼ်ၽႃၼႆၶႃႈ။ မီးဢူၺ်းၵေႃႉလီၶဝ် ၶဝ် ဢၼ်ၸိုဝ်ႈႁွင်ႉဝႃႈ ၼၢင်းၼၢင်းၼႆၶႃႈ။ ၼၢင်းၼၢင်းလၢင်းၶိူဝ်းၼႆၶႃႈၼေႃႈ။ ယွၼ်းၵႂၢမ်းမႃးတီႈၶဝ် ၶဝ်တေႁွင်ႉမႃးၽၢၵ်ႇတွၼ်ႈပၼ် ၼမ်ႉလိၼ်ႁိၼ်ၽႃ မိူင်းတႆးပွတ်းၸၢၼ်းလၢင်းၶိူဝ်းၼႆၶႃႈ ပီႈၼွင်ႉဢိူၺ်း ပႂ်ႉထွမ်ႇၶႃႈၼႃႈ။ ၼၼ်ႉယဝ်ႉ မိူင်းဢၼ်လိၼ်လီ မီးငၢႆႈမီးၶွၼ်ႇၼႃႇ ၸဵမ်ၵွၼ်ႇပူႇမွၼ်ႇဢွၼ်ႇၽုၵ်ႇ လုၵ်ႈမၢၵ်ႇမူးပွင်း မႅင်ႇတဵမ်တူၼ်ႈ တူၺ်းမၢၵ်ႇပေႃးၶဝ်ႈႁဵတ်းၼႃႈၽႂ် ထွမ်ႇၵၼ်ၶႃႈ ပီႈၼွင်ႉလၢင်းၶိူဝ်းၶႃႈ။ လီတႄႉလီဝႃႈ ၸဵမ်တီႈၼႂ်းၶုင်ၵႂၢင်ႈတၢင်းၸၢၼ်း လႄႈပဵင်း လႄႈပဵင်း ၽုၵ်ႇသင်ၵေႃႈၸဵပ်းပွင်ႇ ဢႃႈၶႃႈ ၼႆႉပဵၼ်ၼမ်ႉလိၼ်ႁိၼ်ၽႃ မိူင်းတႆးပွတ်းၸၢၼ်းၼႆၶႃႈၼေႃႈ။ ၼၼ်ႉယဝ်ႉ ၽုၵ်ႇသင်ၵေႃႈဢွၵ်ႇ ၸွမ်းၶိင်ႇယႃႇသီႇ ပထဝီႇ လိၼ်ၼမ်ႉလူမ်းလႄႈၾႆးၵေႃႈၽဵင်ႇငီႇ ၼေႃႈၸဝ်ႈၵေႃႈ ၶဝ်မီးၶွၼ်ႇတဵမ်ႁွင်ႈ ၶႃႈတဵမ်မႃးႁွင်ႈ ၵွင်ၼမ်ႉမိုဝ်းလႆမႃးလႅင်း လိၼ်ၸိုမ်းၸိုမ်းမႃး ၼမ်ႉမုတ်ႉဢွၵ်ႇ ပၼ်ၵေႃႈၵတ်းသႂ် ၽုၵ်ႇသင်ၵေႃႈၸဵဝ်းဢွၵ်ႇ ပၼ်ၵေႃႈပဵင်းၸႂ် ဝႃႈၼႆဢေႃႈ ဝႃႈၼႆဢေႃႈၼေႃႈ။ ဢေႃႈၶႃႈ မီးပီႈၼွင်ႉႁဝ်းၶဝ်ၵေႃႈ လႆႈယွၼ်းၵႂၢမ်းမႃးၼႆ တေႁွင်ႉပၼ်တေႃႈလဵဝ်ၼႆႉ ၵမ်းလဵဝ်ၼႆၶႃႈၼေႃႈ။ သူၸဝ်ႈမီးယွၼ်ႉ ၵၢၼ်ပူႇရိၵၢၼ်သွမ်ႈ ယႃႇလုတ်ႈယႃႇလႅင်းမႆႈယႂ်ႇ ပေႃးတၼ်းလူင် မီးငၢႆႈမီးၶွၼ်ႇ ပဵၼ်တူၼ်ငိုၼ်းၼႃႇၶမ်း။ တမ်းမႃးၼမ်းမႃးၵႂႃႇမႃး မျႃးၶမ်းတီႈ သိတ်ႉထီႇထီႇ ၼႄထႅင်ႈၼႂ်းၽႅၼ်ႇလိၼ်ၸိုင်ႈတႆး ၽဵင်ႇတိုၼ်းပဵၼ်ထွမ်ႇထွမ်ႇ သဵင်တွင်ႉလေႃး တွင်ႉလေႃး ႁွင်ႉမေႃးတႆႈၽူၺ် မႆႉပၼ်ႇဢုမ်ႇ သင်ပီႈၵတ်းယဵၼ်ၼႃႇၶႃႈၼေႃႈ။ မႂ်ႇသုင်ၶႃႈ ၼႆၶႃႈၼေႃႈ ၶႂ်ႈယွၼ်းၵႂၢမ်းတႆး တူၵ်းၼႂ်းမိူင်းထႆး ၸၢတ်ႈပၢၼ်ပဵၼ်ၶီႈၶႃႈပိူၼ်ႈ မိူင်းထႆးၼႆႉၶႃႈဢေႃႈ ၼႆၶႃႈၼေႃႈ။ ႁွင်ႉပၼ်သီႇၵမ်းၼႆၶႃႈ။ သဵင်တူႉဝၢၼ်ယူႇၶႃႈ ၼႆၸူမ်းဢေႃႈၶႃႈ သဵင်တူႉဝၢၼ်ယူႇၼႆၶႃႈၼေႃႈ။ ဢေႃႈၶႃႈ ၼၢင်းမျႃႉတီႇဢၼ်ဝႃႈၼၼ်ႉလႄႈ ပေႃးဢဝ်တူၺ်းဢဝ်ၼႂ်းၵႅမ်ႇမရႃႇတႄႉ မၼ်းၼၢၼ်းထဝ်ႈၼႆၶႃႈၼေႃႈ မၼ်းလိုမ်းထဝ်ႈၼႆၶႃႈ ပီႈၼွင်ႉၶႃႈ။ ဢေႃႈၶႃႈ ဢသၢၵ်ႈၼႆႉၵေႃႈယႂ်ႇဢေႃႈၶႃႈၼေႃႈ 25 ၵူၺ်းၶႃႈၼႃႇ။ 25 ၼႆႉ သူၸဝ်ႈတေၼပ်ႉသွင်ၵမ်းၸွင်ႇလႆႈၶႃႈၼႃႇ။ ပေႃးဝႃႈၼပ်ႉၵမ်းလဵဝ်တႄႉႁႃႉ ၸဝ်ႈပၢႆးမွၼ်းသူၼႆႉတႄႉ ၸဝ်ႈပၢႆးမွၼ်း ၸိူဝ်ႉၶိူဝ်းတႆးသူၸဝ်ႈၼႆၶႃႈ ၸႂ်တူၵ်းၼႆၶႃႈၼေႃႈ။ တူဝ်ထဝ်ႈၵေႃႈ တူႉၸႂ်ၼုမ်ႇယူႇၼႆၶႃႈ။ ႁႃႉ ပႂ်ႉထွမ်ႇပႂ်ႉငိၼ်းၼႆၶႃႈၼႃႇ ယွၼ်းၵႂၢမ်းဝၢၵ်ႇပၼ်မိူင်းတႆး ၽွမ်ႉၵၼ်ၼႆၶႃႈ။ ဢေႃႈၶႃႈ ၼင်ႇႁိုဝ်ပီႈၼွင်ႉမိူင်းတႆးဢေႃႈၶႃႈ ပေႃးတေၽွမ်ႉႁူမ်ႈၵၼ်ၼႆၶႃႈ။ ၶုပ်ႉၸႂ်လႆႈ ၸူမ်းသိူဝ်းတႄႉတႄႉၶႃႈ ဢၼ်ပၼ်ႁႅင်းထွမ်ႇၼႆၶႃႈၼေႃႈ။ ဢေႃႈၶႃႈ တႆးႁဝ်းႁႂ်ႈၽွမ်ႉၵၼ်ၼႆၶႃႈ ပႂ်ႉထွမ်ႇသေၵမ်းၶႃႈၼေႃႈ။ သင်ဝႃႈၼႆၼႆႉ ပီႈၼွင်ႉတႆးႁဝ်း ၽွမ်ႉၵၼ်ပဵၼ်ႁႅင်း ပဵင်းၵၼ်ပဵၼ်ပၢင် ပဵၼ်ပၢင် ဢွၼ်ၵၼ်မႃးသဝ်း ၼႂ်းလိၼ်မိူင်းတႆး ႁႂ်ႈပေႃးၶွၼ်ႈၶိုၼ်ႈၼႃႈတဵမ်ၶႃႈၼေႃႈ။ ၸဵမ်မၼ်းၼႃႇ ပီႈၼွင်ႉလၢဝ်းလႄႈ မိူင်းၶႄႇလႄႈ မိူင်းၵူႈတိူင်း ၵူႈဝၢၼ်ႈၵူႈမိူင်း ႁႂ်ႈပေႃးဝူၼ်ႉပွင်ႇ ပွင်ႇ ၽႅဝ်ၶဝ်ႈမႃးထွင်ႇ ၵွင်ဢႅင်ႇယၢဝ်း ၵေႃႈပေႃးဝႃႈမေႃၼပ်ႉၶပ်ႉ ပတ်ႉမၼ်းသင်လင်ႁူၼ်ၼႃႈၸွမ်းမွင်း ဢမ်ႇဝႃႈပီႈၼွင်ႉပႃႈတူၵ်းပႃႈဢွၵ်ႇ ႁွင်ႇၸၢၼ်းၽွမ်ႉၵၼ်ႁူမ်ႈပဵၼ်ၼိုင်ႈ ပိုင်ႈၵၼ်ၵႃႈႁဝ်း ၸွင်ႇမီးတီႈတႄႇမွင်း။ ၽွင်းမိူဝ်ႈတႆးလႆႈတၢင်းတုၵ်ႉ မိူင်းၵေႃႈမၼ်းၼႃႇသုၵ်ႉၼႅၼ်ႈၼႃႇ ဢလႃး ဢၼ်ၼႆႉႁဝ်းၵေႃႈမီးၶေႃႈပႃး ႁႃပီႈႁႃၼွင်ႉ ႁႃၸိူဝ်ႉၶိူဝ်း ႁႂ်ႈမႃးၶွၼ်ႈၶိုၼ်ႈယူႇပျေႃႇပျေႃႇ မိူင်းၸိုင်ႈတႆးလူင် မိူင်းၸိုင်ႈတႆးလူင်ၼႆႉၼႃႇၼေႃႈ။ သင်ဝႃႈပီႈၼွင်ႉၶိူဝ်း သင်ဝႃႈပီႈၼွင်ႉၶိူဝ်းတႆးႁဝ်း ဢၼ်လႆႈဝူၼ်ႉ ဝူၼ်ႉဢဝ်လွႆးလွႆးၶႃႈၼႃႇ ဝူၼ်ႉဢဝ်ထႅင်ႈထႅင်ႈ မိူင်းတႆးၼႆႉ တေပွႆႇပၼ်ပိူၼ်ႈမႃး လႆႈယိပ်းၵမ်ယဝ်ႉႁေၼႃႇ။ သမ်ႉလႄႈၵႆ ႁႂ်ႈၸဵဝ်းဝူၼ်ႉဝႆႉ လႄႈၼေႃႈ ၸိူဝ်ႉၶိူဝ်းလုၵ်ႈတႆး ႁူႉၸၵ်းဝႃႈ မိူင်းၽႅၼ်ႇလိၼ်ႁဝ်း ၼွင်ႉၵုင်းထဵပ်ႈႁဝ်းၶႃႈၼႆၶႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်တႄႉတႄႉၶႃႈ။ ၼႆႉမၼ်းလွင်ႈယႂ်ႇတႃႇ ၶိူဝ်းၼႂ်းလုမ်ႈၾႃႉ မၼ်းလွင်ႈယႂ်ႇတႃႇ တႆးၵူႈၵေႃႉ ယႃႇၶျေႃးယွၼ်ႇဢွၼ်ႇ ႁႂ်ႈတဵမ်ထူၼ်ႈ သူၸဝ်ႈဢွၼ်ၽွမ်ႉၵၼ်ၶဝ်ႈမႃး ၶဝ်ႈမႃးသၢင်ႈသဝ်း ထုင်ႉမိူင်းၽႅၼ်ႇလိၼ်ၸိုင်ႈတႆးႁဝ်း။ ၼေႃႈၼႄႇ ပဵၼ်ၶႃလိပ်းၶႃလွပ်း ပိူၼ်ႈၼေႃႈ ၵူႈဝၢၼ်ႈၵူႈမိူင်း ထုင်ႉမိူင်းၸိုင်ႈထႆးလႄႈမိူင်းၶႄႇ ၵႂႃႇလႄႇၽႅဝ်ထုင်ႉမိူင်းပိူၼ်ႈၼႆၵေႃႈ မၼ်းပဵၼ်တၢႆလၢႆးလူင်းတႅပ်း ၶဝ်ႈမုမ်ႈသၢၼ် မၼ်းဢမ်ႇႁႂ်ႈပူၼ်ႉၵႂၢင်ႈ လွင်ႈတၢင်းၽၢၼ်ၶႃႈၼေႃႈ ၶႃႈၼေႃႈ။ သင်ဝႃႈပီႈၼွင်ႉတႆး မိူင်းလၵ်းမိူင်းႁဝ်းၼႃႇ ၽႂ်တေမႃးႁိမ်မႃးၵဝ်း ပေႃးတႆးႁတ်းႁၢၼ် ၵႃႈၼၼ်ႉတေလီ ယႃႇပေၶီႇသင်လႃးလႃး သမ်ႉဝႃႈမီးလူတ်ႉမီးၵႃး ၵေႃႈတိၼ်တွမ်တမ်း ယုၵ်ႉတမ်းယၢင်ႈဢွၵ်ႇၵႂႃႇ ၼႂ်းထုင်ႉမိူင်းၵေႃႈသႃႇယႃႇ ပေႃးဝႃႈတႆးၵတ်းႁတ်းႁၢၼ် တႆးယႃႇပေၽႃႈဝၢင်းၵၢၼ်ၼႃႇၼေႃႈ။ ၽၢၼ်ပိုင်ႈမီး ၵေႃႈမီးပိုင်ႈႁႅင်း လူင်လႅင်ပွင်ၵၼ်လႄႈၶိူဝ်းတႆး။ သုတ်းတီႈမၼ်းပဵၼ် ၼမ်ႉလိၼ်ႁိၼ်ၽႃ တီႈယူႇတႆးယူႇၸဵမ်ၵွၼ်ႇ ပူႇမွၼ်ႇဢွၼ်တေဝႆႉ ဢၼ်ၼႆႉယဝ်ႉၼေႃႈ ၸိဝ်ႈပွင်ႇၸႂ်လႄႈဝႆႈဝႆႈ။ ၼႂ်းၽဵင်ႇထုင်ႉ ၸိူဝ်ႉၶိူဝ်းလႄႈၽႃႇသႃႇ ႁႂ်ႈဢၼ်သႃႇသၼႃႇတႆးႁိူဝ်ႈႁိူင်း ဝၢၼ်ႈမိူင်းၸိုင်ႈတႆးၵေႃႈ တႆးယူႇ ၸဵမ်မိူဝ်ႈပၢၼ်ပူႇ ႁဝ်းၵေႃႈမီးဝႆႉႁေႃၽႃႉၶမ်း ၸဝ်ႈပုၵ်ႈတင်ႈတမ်ႇတႄႇ ၸဵမ်မိူဝ်ႈဝၼ်းလႂ် ၸဵမ်မိူဝ်ႈဝၼ်းလႂ် တႆးၸိူဝ်ႉၶိူဝ်းယႂ်ႇၸႃႉ မီးမွၵ်ႇၼႆၵေႃႈ မီးမႆႈၶႃႈၵႃႈၼေႃႈ။ ဢေႃႈၶႃႈ ၵမ်းၼႆႉ ၶႃႈၶဝ်သမ်ႉတေတၵ်းႁွင်ႉၵႂၢမ်းမၼ်းဝႃႈ မီးသၢဝ်ဢွၼ်ႇၵေႃႉၼိုင်ႈၼႆၶႃႈ တိူဝ်ႉၸႂ်ၼႆၶႃႈၼေႃႈ။ ၸိူဝ်းႁၵ်ႉဢွၼ်ႇမၼ်းၵေႃႈ ႁဵတ်းလႆႈၼႃႇၼႆၶႃႈ။ မိူဝ်ႈၽွင်းယၢမ်း ၸၢႆးမၢဝ်ႇဢွၼ်ႇၵေႃႉၼၼ်ႉ ႁၵ်ႉတႄႉ ဢၼ်တေၸၢတ်ႈပၢၼ်ၸွမ်းၼႆၶႃႈ။ ပဵၼ်သင်လႄႈ ဢဝ်ႁူဝ်ၸႂ် ၵေႃႉႁၵ်ႉဢွၼ်ႇၼွင်ႉယိင်းၼၼ်ႉ လႆႈလႅၵ်ႈလၢႆႈၵႂႃႇၼႆ ၽွင်းယၢမ်းတေႃႈလဵဝ် ၵိၼ်ၵေႃႈဢမ်ႇဝၢၼ် ၼွၼ်းၵေႃႈဢမ်ႇလပ်း ၸႂ်ၸပ်းၵေႃႉႁၵ်ႉဢွၼ်ႇၵေႃႉလဵဝ်။ ဢေႃႈ မၢၵ်ႇႁူဝ်ၸႂ်ၼၢင်းယိင်းႁဝ်းၼႆႉ မၼ်းပဵၼ်ၸိူင်ႉၼႆဢေႃႈ။ သင်ဝႃႈၵေႃႉႁၵ်ႉဢွၼ်ႇၼွင်ႉ ႁဵတ်းႁႂ်ႈပီႈမႃးႁဵတ်းလႆႈ လူင်လူင်လၢင်လၢင် ႁၢင်ႈၽၢင်ၸၢႆးၵေႃႈ တေပဵၼ်ၵူၼ်းလဝ်ႈ ၵဝ်မႃး ၸၢႆးလဝ်ႈၼေႃႈ ၼေႃႈႁဝ်း ပီႈၵႅၼ်ႇႁၢင်ႈၸဵပ်းၸႂ်။ ၽႂ်ၵေႃႈႁၼ် ႁိုဝ်ႁူႉၸွမ်း ယွၼ်ႉတၢင်းႁၵ်ႉပီႈ မၢင်ပွၵ်ႈလွင်ႈဝူၼ်ႉၸွမ်း ၵွပ်ႈသူပီႈလႅၼ်ပႅတ်ႈႁဝ်း လွင်ႈမဝ်ၼႆႉမႃး သႂ်ႇတူၵ်းတီႈၼိူဝ်ယိင်း။ မိူဝ်ႈတီႈဝႃႈႁၵ်ႉၼႃႇပီႈ ႁႂ်ႈပေႃးလႆႈပဵၼ်သဵတ်ႈၸႃႇ မႃးၶႅင်ပဵင်းလႅင်းႁၵ်ႉတေႃႇၸူးသင် တေႃႈလဵဝ်သမ်ႉၽၢတ်ႇၼႃႇငၵ်း ဢေႃႈ တွၼ်ႈၶွၼ်ႇ သူပီႈႁဝ်း ၼႆႉၼေႃႈ ၼိုင်ႈ ၵျွၵ်ႉလိင်ႇ မိူၼ်လိင်း မိူၼ်လိင်း ဢေႃႈၶႃႈ ၼင်ႇႁိုဝ်မိူင်းတႆးႁဝ်းၶႃႈ ပေႃးတေလႆႈလွတ်ႈလႅဝ်းၵွၼ်းၶေႃၼႆၶႃႈၼေႃႈ။ ယိၼ်းလီယိၼ်းၸူမ်းၶႃႈ တေႁွင်ႉၽၢၵ်ႇဢဝ်ၶႃႈၼေႃႈ။ ထိင်းယိူၼ်းၸႂ်ယိူၼ်းၶေႃး မိူဝ်ႈဝႃးမိူဝ်ႈသိုၼ်းၼႃႇၵေႃႈ လွမ်ပင်းၼႄဝူတ်ႈၼႄၵၢမ်ႇ လႆႈထုၵ်ႇၶၢမ်ႇ တၢင်းႁၵ်ႉသူပွႆႇပၼ်ႁဝ်း ႁဝ်းလႆႈတၢင်းမွင် သူပွႆႇပၼ်ႁဝ်းလႆႈတၢင်းမွင်လႃႈ ႁၵ်ႉပီႈ ႁၵ်ႉပီႈၼေႃႈ။ သင်ဝႃႈမဵဝ်းၸႂ်ၵူၼ်းသႂ် ပိူၼ်ႈဝႃႈမဵဝ်းၸႂ်ၵူၼ်းသႂ် ၶၢမ်ႇဝႃႈတၢင်းမူတ်းၼႃႇ ပိူၼ်ႈဝႃႈမိူၼ်ၽၢႆးတၢင်းမိူင်း ဢလူဝ်ႇယိူင်းဢၢၼ်း ပိမ်ႇသမ်ႇ တဵမ်ထူၼ်ႈ ပိမ်ႇပွႆႇပၼ်လွင်ႈလွင်ႈ လႆႈသိုဝ်ႉမုၼ်ၵျေႃႇသႃႇ ပီႈၽၢတ်ႇၵႂႃႇ သင်ပီႈလႆႈႁဵတ်းၼႃႇလီၼေႃႈ။ ၶီႇမႆႈမဝ်း ပီႈလႅၼ်ပႅတ်ႈၵဝ် လွင်ႈႁၵ်ႉလွင်ႈပႅင်း ပီႈႁဝ်း ဢမ်ႇပၼ်ႁႅင်းၼေႃႈ ႁၵ်ႉပီႈပၼ်ၼႃႇႁႅင်း။ ႁူႉတီႈပဵၼ်ၼၼ်ႉ ပီႈမီးသေၵတ်းတီႈ သိၼ်သီႇလႁႃႈသဵၼ်ႈလႃႇၼေႃႈ။ ပီႈပွႆႇႁႂ်ႈၸႂ်တိုၼ်ႇတဵၼ်ႈ ပီႈဢဝ်ၼွၼ်းၼွင်ႉ ဢမ်ႇၸၢင်ႈဢိင်ပိုင်ႈၽႂ်ယဝ်ႉ ပွႆႇႁႂ်ႈႁဝ်းလႆႈတၢင်းၶၢမ်ႇႁင်းၵေႃႉလဵဝ်ၵွႆး။ ၸွႆႈႁၵ်ႉသူၽူႈၸၢႆး ၵေႃႉၼေႃႈ တီႈတမ်ႈမၼ်း တိုၼ်းဝႃႈဢမ်ႇထၢင်ႇၼၢၼ်းပၢင်ႇ ပီႈႁဝ်းသမ်ႉမီးထႅင်ႈတၢင်းၸူးမႂ်ႇမႂ်ႇ တီႈၸႂ်ယႂ်ႇသူၽူႈၸၢႆးၼႆႉ တေဝႆႉႁိမ်လႄႈ တေဝႆႉႁိမ်လႄႈလႃႈ ၼႆပီႈဢိူၺ်းၼေႃႈ ပီႈဢိူၺ်းၼေႃႈ။ သင်ဝႃႈတူၺ်းလူ သူႁၵ်ႉဢွၼ်ႇလႄႈ တၢင်းသူတႄႉ ပဵၼ်ဢၼ်ယုမ်ႉၶူဝ် တၢင်းဝၼ်းတၢင်းၶိုၼ်း မၢင်ပွၵ်ႈ ၼႂ်းဢၼ်ၽွင်းသူဝႃႈ ပီႈဢိူၺ်း ၽႂ်ၶဵဝ်မႃးၵဵဝ်ႇၺူဝ်ႇ ထၢင်ႇဝႃႈ ပီႈတေလၢတ်ႈၶၢၼ်သူမႃး ႁဝ်းၵၼ်ပဵၼ်ဢၼ်ၸူမ်းလိူဝ်လႃႈ ပႆမွင်းပီႈၼေႃႈ ႁၢမ်ႈပႃႇလဝ်ႈပဝ်ႇ ဢၼ်ၼႆႉ သူပီႈလႆႈႁၢင်ႈၵၼ်ၼႃႇႁၵ်ႉဢႃႈ။ သင်ဝႃႈမိူဝ်ႈတီႈသၺ်ႇၺႃႇၵၼ်ၼႃႇ ပၼ်ႁႂ်ႈၸႂ်ၼွင်ႉၼၢင်းမူၼ်ႈသိူဝ်း ပီႈဢဝ်လၢတ်ႈၶိူဝ်းႁၵ်ႉၼႆၵေႃႈ ဢေႃႈ ၼႂ်းၸႂ်ၼႆႉ ပေႃးၵီႈငၢႆႈမွၵ်ႇငႃႇ ႁွမ်ႁူၺ်သိုဝ်ႈႁွမ်ႁူၺ်။ တေႃႈလဵဝ် ၼွင်ႉတႃႇႁၵ်ႉပီႈ ပီႈသမ်ႉၵႂႃႇႁၵ်ႉၽႂ်ပိူၼ်ႈ ဢၼ်ၼႆႉ ဢဝ်ငိုၼ်းမၼ်းသူင်ႇ ပၼ်ထူင်ပၼ်ၶိုၼ်း ႁူႉတိုၼ်းဝႃႈ ဢမ်ႇၸၢင်ႈဢိင်ပိုင်ႈသူလႆႈ ပၼ်လိူတ်ႈလႄႈပိူၼ်ႈမႆႈ ဢၼ်ၼႆႉ တၢင်းႁွင်ႉတၢင်းႁႆႈသဝ်းယူႇ ႁင်းၵေႃႉလဵဝ်ၵူၺ်း။ ဢေႃႈၶႃႈ ပီႈၼွင်ႉမိူင်းၵိုင်ၵေႃႈ ထွမ်ႇယူႇၼႆၶႃႈၼေႃႈ ၸူမ်းတႄႉတႄႉၶႃႈ။ သူသမ်ႉႁႄႉဝႃႈ ႁဝ်းၼွင်ႉၼၢင်းဝူၼ်ႉ တူၺ်း ႁူႉၵူၺ်းဝႃႈ သူသမ်ႉၼႄဝႃႈ ႁဝ်းမူၺ်ႇမႄႈယိင်း ၼႂ်းၸႂ်ၵႅပ်ႈပိူၼ်ႈၼေႃႈ။ သူသမ်ႉ ဢဵၼ်ၽဵတ်ႉဢဵၼ်လႅင်း ၵွင်ႉႁႃလူႁိင်းပိူၼ်ႈတႃႇသေႇ ပၼ်ႁႂ်ႈႁဝ်းၼႆႉ ပေႃးလႆႈသဝ်းယူႇ ငဝ်ႈဝႆႉ ငဝ်ႈမႆႈၸွမ်းသူ ဢမ်ႇႁၵ်ႉၵေႃႈၸႂ်ႈ ပီႈႁဝ်းတၢၼ်ႇလီလႆႈဢဵတ်းလူ ယဝ်ႉၼႃႇသူၼႃႇ ႁၵ်ႉၼႃႇၼေႃႈ။ ၵၼ်ၼွင်ႉယိင်းၼၼ်ႉၼႆ။ ဢၼ်ၼႆႉၵေႃႈ ယွၼ်းၽၢၵ်ႇထိုင် မၢဝ်ႇတႆးဢွၼ်ႇႁဝ်း ႁၵ်ႉၵေႃႉလႂ်ၵေႃႈ ႁၵ်ႉၵေႃႉၼၼ်ႉလႄႈ ပီႈဝႃႈ ပီႈၵေႃႈပၼ်ႁႅင်းၸႂ်ၼွင်ႉၸၢႆးၶဝ်ယူႇၼႆ။ ဢမ်ႇဝႃႈ ၽူႈၸၢႆးၵူၼ်းယိင်း ႁၵ်ႉၵၼ်ၼႆႉ ႁႂ်ႈမၼ်းမီးၵတိသဵတ်ႈၸႃႇ ၼႂ်းဢၼ်သိၼ်သီႇလႁႃႈသဵၼ်ႈၼႆႁၼ်ႉၼေႃႈ။ ၼႂ်းသိၼ်သီႇလႁႃႈသဵၼ်ႈၼႆႉ မၼ်းပဵၼ်မုၵ်ႉသႃႇၼႆႁၼ်ႉၼေႃႈ။ ၼွင်ႉၸၢႆးႁဝ်းၶဝ် လၢၼ်ၸၢႆးလၢၼ်ယိင်းႁဝ်းၶဝ်ၼႆႉ ၼၢႆးမွၼ်ႇတေလၢတ်ႈၼႄၼႆၶႃႈ။ လွင်ႈတၢင်းႁၵ်ႉဢၼ်ဝႃႈၼၼ်ႉၼႆႉ ပေႃးဝႃႈႁဝ်းႁၵ်ႉၵေႃႉၼႆႉ ႁဝ်းပၼ်ၶေႃႈမၼ်ႈၵႅၼ်ႇဝႃႈ ႁဝ်းတေႁူမ်ႈၸၢတ်ႈပၢၼ်ဢိူဝ်ႈၼႆ ၵမ်းၼႆႉႁဝ်းသမ်ႉပွႆႇပၼ် ၵေႃႉႁၵ်ႉၵဝ်ႇၵဝ်ႇႁဝ်းၼၼ်ႉ လႆႈတူၵ်းၶီတူၵ်းမွင် မၢင်ၵေႃႉပေႃးလႆႈတၢႆယွၼ်ႉၼႆ ယႃႇပေႁဵတ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ မိူၼ်ၸိုင်ဝႃႈႁဝ်းႁၵ်ႉၶိူဝ်း ပေႃးဝႃႈႁဝ်းႁၵ်ႉၶိူဝ်းၼႆ ႁဝ်းယႃႇပေယႃႉၼမ်ႉၸႂ် ၼၢင်းယိင်းတႆးႁဝ်းလႄႈသင်၊ ၼၢင်းယိင်းတႆးႁဝ်းၵေႃႈ ယႃႇပေယႃႉၼမ်ႉၸႂ် ၵေႃႉႁၵ်ႉႁဝ်းၽူႈၸၢႆးၼၼ်ႉလႄႈသင်ၼႆၶႃႈ။ ဢမ်ႇဝႃႈၽူႈၸၢႆးၽူႈယိင်း ဢၼ်လွင်ႈႁဵတ်းလႆႈႁင်းၵၼ် လွင်ႈဝၵ်ႉပႅတ်ႈၽဵတ်ႈၵၼ်ၸိူဝ်းၼႆႉၵေႃႈ မီးမႃးၼႆၶႃႈၼေႃႈ။ မၢင်ပွၵ်ႈမႃးၼႆႉ ႁဝ်းလၢတ်ႈၽိတ်း ယွၼ်ႉပိူဝ်ႈႁၵ်ႉလႄႈၶႅၼ်ႇၼႆႉ မၼ်းၸၢင်ႈၽိတ်းတီႈလႂ် ၼွင်ႉၸၢႆးဢိူၺ်းၼႆၼေႃႈ။ ၵွပ်ႈပိူဝ်ႈဝႃႈ ႁူဝ်ၸႂ်ႁဝ်းၼၢင်းယိင်းၼႆႉၼႆႉ ၶႂ်ႈမီးတီႈပိုင်ႈဢိင် ၶႂ်ႈမီးတီႈႁၵ်ႉဢုၼ်ႇၸႂ် ႁၵ်ႉၵေႃႉလႂ်ၵေႃႈ ႁႂ်ႈႁၵ်ႉၵေႃႉၼၼ်ႉၼႆ ဢၼ်ၼႆႉ ၶိူဝ်းတႆးႁဝ်းတေၶိုၼ်ႈယႂ်ႇၼႆၶႃႈၼေႃႈ။ ပေႃးဝႃႈႁဵတ်းၼႆလႄႈ ၶိူဝ်းတႆးႁဝ်းၶႃႈ ဢမ်ႇမေႃႁၵ်ႉၵၼ် ဢမ်ႇမေႃဢွမ်လွမ်ၽွမ်ႉၽဵင်ႇပဵင်းပၢၵ်ႇၵၼ်ၼႆ ႁဵတ်းႁႂ်ႈၼမ်ႉၸႂ်တႆးႁဝ်းယၢၼ်ၵၼ်တိၵ်းတိၵ်းၼႆၶႃႈၼေႃႈ။ ၼင်ႇႁိုဝ် ၼမ်ႉၸႂ်တႆးႁဝ်းၼၼ်ႉ ပေႃးတေဢမ်ႇယၢႆႈဢမ်ႇယၢၼ်ၵၼ်ၼႆ ၵေႃႉႁၵ်ႉၵဝ်ႇၵဝ်ႇၵၼ် ဢၼ်ၼၢင်းယိင်းပႂ်ႉမွင်းၵေႃႉႁၵ်ႉဢၼ်ၼၼ်ႉၵေႃႈ ၸဵဝ်းမႃးလႄႈ ၶိုၼ်းႁၵ်ႉၵၼ်လႄႈ ၼွင်ႉၸၢႆးဢိူၺ်းၼႆၶႃႈၼေႃႈ။ ယႃႇပေပွႆႇပၼ်ႁႂ်ႈလႆႈၶီငဝ်ၵေႃႉလဵဝ်ၼႆၶႃႈ။ ယွၼ်ႉပိူဝ်ႈဝႃႈ ၼွင်ႉသၢဝ်ဢွၼ်ႇၶဝ်ၵေႃႈ ထၢမ်တူၺ်းလီလီၼႆၶႃႈ။ ပေႃးတေဝႃႈ မၼ်းမီးၸဝ်ႈၶွင် မီးၵေႃႉႁၵ်ႉဢဝ်ၼႆၵေႃႈ ၼွင်ႉသၢဝ်ၶဝ်ၵေႃႈ ယဵၼ်ႉၵၼ်ႈဢဝ်ၼႆၶႃႈ။ ၵၼ်ႈဢဝ်ဢမ်ႇပဵၼ်သင်ၼႆၶႃႈ။ ၶိုၼ်းႁႃတီႈဢၼ်လွတ်ႈလႅဝ်းၼႆၶႃႈ။ ဢေႃႈၶႃႈ ပေႃးလွင်ႈႁၵ်ႉၼႆႉၼႆၶႃႈၼေႃႈ ၼၢင်းယိင်းတႆးႁဝ်းၶႃႈသမ်ႉ မၢင်ၵေႃႉၵေႃႈသမ်ႉထၢင်ႇၽိတ်းၼႆၶႃႈ။ ပဵၼ်သင်လႃႇ ၽႆးသူၶဵဝ် သူသမ်ႉထူဝ်းမႃးႁႃႁဝ်းလႃႇ၊ သူၵႂႃႇၵဝ်းၽူႈယိင်းပႅတ်ႈလၢႆၵႃႈလႂ်လႃႇ။ ဢၼ်ၼႆႉ ၵူၼ်းၸၢႆးၵေႃႈၸၢင်ႈဢိမ်ႇၼႆၶႃႈ။ လႄႈသေၼႆႉ မၼ်းၵေႃႈ သမ်ႉ မိူၼ်ၼင်ႇဝႃႈ ၼႂ်းပိူဝ်ႇၸူႉႁၵ်ႉႁဝ်းၼၼ်ႉ ႁဝ်းၶႃႈၵႂႃႇၶူၼ်ႉႁႃၼႆၶႃႈ။ ႁဝ်းၵႂႃႇၶူၼ်ႉႁႃၽူႈယိင်းမၼ်းဢဵၼ်ၽႂ်ဢဵၼ်ၼႆၼႃႇ။ ဢၼ်ၼႆႉၵေႃႈ ၸၢမ်းတူၺ်းတူဝ်ထူပ်းၼႆၶႃႈ။ ၸွင်ႇၵူၼ်းၸၢႆးၼၼ်ႉတေၵျိူၵ်ႈ ၸွင်ႇတေၽွမ်ႉၼႆၶႃႈ။ ဢၼ်ၼႆႉၵေႃႈ ႁဝ်းၵႂႃႇၶူၼ်ႉႁႃၶႃႈ။ ၽိူဝ်ႇႁဝ်းၶႃႈၵႂႃႇၶူၼ်ႉႁႃ ႁဝ်းသမ်ႉၶိုၼ်းၵႂႃႇထၢမ်ဢီႇၼၢင်းၼၼ်ႉ တႆးၵေႃႉၶဝ်ၸွင်ႇမီးၵေႃႉႁၵ်ႉႁႃႉ မီးဢိူဝ်ႈသင်သေ ၵမ်းလႆႈ ၽိူဝ်ႇမၼ်းၶိုၼ်းသူင်ႇသဵင်ၸူႉႁဝ်းၼၼ်ႉမႃးၼႄႁဝ်းၶိုၼ်း ႁဝ်းၶိုၼ်းၵႂႃႇလၢတ်ႈထိုင်ၸူႉႁဝ်းၼႆ ၵူၼ်းၸၢႆးၼႆႉ လႆႈတိူဝ်ႉၸႂ် လႄႈၶဝ်ၽၢတ်ႇယၢၼ်ႁဝ်းၵႂႃႇၵေႃႈမီးၶႃႈ။ ၵွပ်ႈပိူဝ်ႈၸိူင်ႉႁိုဝ်ၼႆ ပေႃးၵေႃႉၼိုင်ႈလႄႈၵေႃႉၼိုင်ႈႁၵ်ႉၵၼ်ၼႆ ႁႂ်ႈယုမ်ႇၸႂ်ၵေႃႉၶဝ်။ ၽူႈယိင်းၵေႃႈယုမ်ႇၵူၼ်းၸၢႆး ၵူၼ်းၸၢႆးၵေႃႈယုမ်ႇၽူႈယိင်းၼႆ ၶဝ်ၶႂ်ႈၵႂႃႇလၢတ်ႈပဵၼ်ပၢၵ်ႇပဵၼ်ႁဵင်ၵႂႃႇယဝ်ႉၼႆၼႃႇ ၼွင်ႉယိင်းၶဝ်။ ပေႃးၶဝ်မႃးလၢတ်ႈတေႃႇႁဝ်းဝႃႈ ၶဝ်ႁၵ်ႉႁဝ်း ၶဝ်တေႁူမ်ႈၸၢတ်ႈပၢၼ်ႁဝ်းၼႆၵေႃႈ ၶဝ်ၵေႃႈတေလႆႈလိူၵ်ႈၵေႃႉလဵဝ်ၵူၺ်းၼႆၶႃႈ။ ၶဝ်ဢမ်ႇလိူၵ်ႈလၢႆၵေႃႉၼႆၶႃႈ။ ၵူၼ်းၼိုင်ႈၵေႃႉ တႃႇတေဢဝ်မွၵ်ႈႁႃႈၵေႃႉ ဢမ်ႇပဵၼ်လႆႈၼႆၶႃႈၼေႃႈ။ ၵွပ်ႈပိူဝ်ႈၵူၼ်းဢၼ်ပဵၼ်လႆႈၼၼ်ႉ ၶဝ်မီးငိုၼ်းၼႆၶႃႈ။ ပေႃးဝႃႈမီးငိုၼ်းၼႆ တၢင်းႁၵ်ႉၼႆႉၼႆ မၼ်းတိုၼ်းႁႅင်ႈလႃႇႁၢႆလၢႆၵႂႃႇၼႆၶႃႈ။ တၢင်းႁၵ်ႉၸႅတ်ႈၼႆႉ ၼင်ႇႁိုဝ်ပေႃးတေမီးမႃးၼႆ သမ်ႉဝႃႈၶႂ်ႈၽၢၼ်ၽၢၼ် ယူႇသုမ်ႉၶႃးဢွၼ်ႇၼႆလႄႈ ၵိၼ်ၼမ်ႉၽိတ်ႉတႃလႅင်ဢွၼ်ႇၵပ်းၶဝ်ၵေႃႈ ပေႃးဝႃႈၽူဝ်မေးႁၵ်ႉၵၼ် မေႃပွင်ႇၸႂ်ၵၼ်ၼႆၶႃႈ။ ဢမ်ႇမီးလၢႆၸႂ်ၼႆ ၵျေႃႇတႄႉတႄႉၼႆၶႃႈ။ ၼၢင်းယိင်းတႆးႁဝ်းၶႃႈၼႆႉ ဢမ်ႇဝႃႈႁၢင်ႈလီႁၢင်ႈၸႃႉ ဢမ်ႇဝႃႈၵူၼ်းၽၢၼ်ၵူၼ်းမီး မုင်ႈမွင်းတၢင်းႁၵ်ႉဢၼ်ၽူႈၸၢႆးၼၼ်ႉ ႁႂ်ႈမၼ်းႁၵ်ႉမၼ်ႈၵိုမ်းၼႆၶႃႈ ပီႈၼွင်ႉဢိူၺ်း။ ၵွပ်ႈပိူဝ်ႈၸိူင်ႉၼႆ ၼွင်ႉသၢဝ်ၶဝ် ယႃႇပေတိူဝ်ႉၸႂ်ၼႆၶႃႈ။ ႁဝ်းတေႁဵတ်းႁိုဝ်ႁႂ်ႈလိုမ်းၶဝ်ၼႆ ႁဝ်းၶႃႈၵႆႉၼင်ႈတြႃးၽႃႇဝၼႃႇၼႆၶႃႈ။ ပေႃးဝႃႈႁဝ်းတိူဝ်ႉၸႂ်ၼႆ ႁဝ်းၶႃႈမႃးသၢၼ်မိုဝ်းႁဝ်းဢေႈ ၼင်ႈၶုပ်ႉၶဝ်ႇၵေႃႈလီ ၼင်ႈၶၢႆႇၵူတ်ႇၵေႃႈလီ ဢေႃႈ ပဵၼ်လူႉ ပဵၼ်လူႉ ဢေႃႈ ၸူႉၵဝ်ၵေႃႈဢမ်ႇၸႂ်ႈၸူႉၵဝ် ၽူဝ်ၵဝ်ၵေႃႈဢမ်ႇၸႂ်ႈၽူဝ်ၵဝ်ၼႆ ႁဝ်းဢဝ်လူမ်းထူၺ်ႈၸႂ်ႁဝ်းၶႃႈ ၶဝ်ႈလူမ်း ၶဝ်ႈလူမ်းဢွၵ်ႇ ႁဝ်းဝူၼ်ႉတီႈၼႂ်းႁၢင်ႈၶၼ်ႇထႃႇတူဝ်ႁဝ်းၼႆႉၼႆ မၼ်းတေပေႇၵႂႃႇလႆႈၼႃႇၶႃႈ။ ၵူၺ်းၵႃႈၶႃႈၼႆႉ ယၢမ်ႈႁၵ်ႉမႃးၶႃႈၼေႃႈ ပီႈၼွင်ႉၼႃႇ။ ယႃႇပေဝႃႈ ႁႃး ပေႃးထဝ်ႈလႃႈ တုမ်ႉမႃးလၢတ်ႈၶိူဝ်းႁၵ်ႉၼႆ ဢလူဝ်း ၶႃႈႁၵ်ႉၼႆႉ ၶႃႈဢမ်ႇၸၢင်ႈလိုမ်းမၼ်းၶႃႈ ပီႈၼွင်ႉ။ ႁဝ်းဝႃႈဢဝ်တြႃးလူင်မႃးထိင်းၵေႃႈဢမ်ႇလႆႈ၊ ၵူၼ်းႁိမ်းႁွမ်းမႃးဝႃႈ ယႃႇပေႁၵ်ႉလႃႈ လိုမ်းၵႂႃႇလႃႈၼႆၵေႃႈ ဢမ်ႇထွမ်ႇၼႆၶႃႈ။ ပေႃးယူႇႁင်းၵူၺ်း ႁမ်ႉပေႃးၶုပ်ႉၸႂ်လႆႈ ဢေႃႈ မိူဝ်ႈၼိုင်ႈ မၼ်းယၢမ်ႈယုမ်ႉတေႃႇႁဝ်း မၼ်းယၢမ်ႈၶူဝ်တေႃႇႁဝ်း မၼ်းယၢမ်ႈႁၵ်ႉႁဝ်း မၼ်းယၢမ်ႈၵွတ်ႇႁဝ်း မၼ်းယၢမ်ႈၼူမ်ႁဝ်းၼႆၶႃႈ။ မၼ်းယၢမ်ႈလၢတ်ႈတၢင်းဢုၼ်ႇၸႂ်ပၼ်ႁဝ်းၼႆ ဝၢႆးလိုၼ်းမႃး သမ်ႉဢဝ်ႁၢႆလၢႆၵၢၼ်ၼႆ တိူဝ်ႉၸႂ်ၶႃႈ ပီႈၼွင်ႉ။ ၵွပ်ႈပိူဝ်ႈလွင်ႈတိူဝ်ႉၸႂ်ၼၼ်ႉၼႆ ၼင်ႇႁိုဝ်ပေႃးတေဢမ်ႇၵိူတ်ႇၶိုၼ်ႈမႃးၼႆၶႃႈၼေႃႈ။ ပိုင်ႈဢဝ် ပေႃႈႁၢင်ႉၶဝ် မၢဝ်ႇၶဝ် ပေႃႈႁိူၼ်းၶဝ် ႁႂ်ႈလႆႈဝူၼ်ႉပွင်ႇၼိူဝ် ၵေႃႉႁၵ်ႉႁဝ်းလႄႈ မေးႁဝ်းၼႆၶႃႈ။ ယႃႇပေႁႂ်ႈႁဵတ်းႁၢႆႉတေႃႇၼမ်ႉၸႂ်ၼၢင်းယိင်းႁဝ်းၼႆၶႃႈ။ ၵမ်ႈၼမ်ၼမ် ပဵၼ်ၼၢင်းယိင်းၶႃႈၼေႃႈ ဢၼ်လႆႈတိူဝ်ႉၸႂ်လွင်ႈႁၵ်ႉၼႆႉၼႆၶႃႈ။ ၼင်ႇႁိုဝ် ၼၢင်းယိင်းႁဝ်းသမ်ႉ ပေႃးတေလူတ်းယွမ်းပႅတ်ႈလွင်ႈတၢင်းႁၵ်ႉၼမ်ၼမ်ၼၼ်ႉၼႆ သင်ဝႃႈမီးတီႈဢုပ်ႇဢူဝ်းတိူင်ပၢင်ၼႆ ၵပ်းႁႃမႃးတီႈပီႈၼၢင်းၼႆ ပီႈၼၢင်းတေသွၼ်ပၼ်လွၵ်းလၢႆးၼႆၶႃႈ။ ၵွပ်ႈပိူဝ်ႈဢၼ်ၼႆႉၼႆႉ လွင်ႈႁၵ်ႉၼႆႉ မၼ်းလႆႈပွႆႉမၼ်းယဝ်ႉၼႆၶႃႈၼေႃႈ။ ပေႃးႁဝ်းႁၵ်ႉၼႆ ႁဝ်းႁၵ်ႉၼႃႇ သိုဝ်ႉတီႈပိူၼ်ႈ ပေႃးဝၢင်းႁၢင်ႈသႃႇၼႆၶႃႈ ပီႈၼွင်ႉဢိူၺ်း။ ၼွၼ်းၵွမ်ႈတူၺ်းၶႃႈ ႁွမ်ဢၢႆၼိူဝ်ႉဢၢႆလိူတ်ႈၼႆၶႃႈ ႁွမ်တႄႉႁွမ်ဝႃႈၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆၶႃႈ ပီႈၼွင်ႉဢိူၺ်းၼႆၶႃႈ။ တႃႇႁဝ်းတေလိုမ်းပႅတ်ႈ ဢၢႆၼိူဝ်ႉဢၢႆႁိူဝ်ႇဢၢႆၶႆႈဢွၼ်ႇၶဝ်ၼၼ်ႉၼႆ ဢလူဝ်း မၼ်းယၢပ်ႇဝႃႈ ပီႈၼွင်ႉဢိူၺ်း။ ပိူၼ်ႈလႃႇႁဝ်းတႄႉ ႁဝ်းၶႃႈ တင်းၸၢင်ႈၸႂ်လမ် ၸၢင်ႈပေႇလႆႈၼႆၶႃႈ။ ဢၼ်ၼႆႉၼႆႉ ဢၼ်ႁၵ်ႉၼႆႉၶႃႈ ဢၼ်ႁၵ်ႉလႄႈ ၽၢတ်ႇယၢၼ်ႁဝ်းၵၼ်ၼႆႉ မၼ်းလီတိူဝ်ႉၸႂ်ႁႅင်းၼႃႇ လႃႇၸဵပ်းၼႆၶႃႈ။ တေဝႃႈ ဢိူဝ်ႈၶႃႈ ပီႈၼွင်ႉဢိူၺ်း ပိူၼ်ႈဢဝ်ငိုၼ်းဢဝ်ၶမ်းဢဝ်သႅင်မႃးပၼ်ႁဝ်း ႁႂ်ႈလိုမ်းလႄႈၼႆၵေႃႈ ၼၢၼ်းတႄႉတႄႉၶႃႈ ပီႈဢိူၺ်း။ ၵွပ်ႈပိူဝ်ႈႁူဝ်ၸႂ်ၶႃႈၼႆႉ ယၢမ်ႈႁၵ်ႉၶႃႈၼေႃႈ။ ၶႃႈပဵၼ်ၽူႈယိင်းၼႆ ႁူဝ်ၸႂ်ၼၢင်းယိင်းႁဝ်း ၵူႈၵေႃႉၵေႃႈ တေလႆႈႁၵ်ႉၸိူင်ႉၼၼ်ၼႆၶႃႈၼေႃႈ။ ဢေႃႈၶႃႈ ပီႈၼွင်ႉႁဝ်းၶႃႈၼႆၶႃႈ ပႂ်ႉထွမ်ႇၵႂၢမ်းဢီႈသင်ၵၼ်ထႅင်ႈၶႃႈၼႆၶႃႈၼေႃႈ။ ႁဝ်းယၢၼ်မိူင်းၵိုင် ႁဝ်းၶႃႈမႃးယူႇမိူင်းထႆးၼႆႉ ၶႂ်ႈမိူဝ်းၵေႃႈ ဢမ်ႇၸၢင်ႈမိူဝ်းၼႆၶႃႈ။ ပီႈၼၢင်းမျၢတ်ႈတီႈႁဝ်း ဝၢၵ်ႇပၼ် ႁႂ်ႈတူၺ်းယဝ်ႉဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈၶႂ်ႈတေႁွင်ႉမၢၵ်ႇၽၢၵ်ႇတွၼ်ႈပၼ်ၼႆၶႃႈ ၼင်ႇႁိုဝ်ပေႃးတေလႆႈၶိုၼ်းၸဵဝ်းမႃးယူႇမိူင်းတႆးႁဝ်းၼႆၶႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉၵေႃႈ ပႂ်ႉပၼ်ႁႅင်းထွမ်ႇ ၵႂၢမ်းထႅင်ႈပုၵ်ႈၼိုင်ႈသွင်ပုၵ်ႈၼႆၶႃႈ။ ပေႃးထႅင်ႈတၢင်ႇဝၼ်းမႃး ၵွႆႈၶိုၼ်းမႃးႁွင်ႉမၢၵ်ႇၽၢၵ်ႇတွၼ်ႈပၼ်ထႅင်ႈၼႆ။ ၽႂ်တေမီးတၢင်းတိူဝ်ႉၸႂ် ၽႂ်တေမီးတၢင်းလွင်ႈၶွင်ႉၶမ်ၸိူင်ႉႁိုဝ်ၼႆ မႃးၶႃႈ။ ႁႃႉ ၼၢႆးမွၼ်ႇၵေႃႉၼႆႉ တေပၼ်ႁႅင်းၼႆၶႃႈၼေႃႈ။ လွင်ႈႁၵ်ႉၼႆႉ ဝႆႉၵွၼ်ႇၶႃႈၼေႃႈ။ ႁၵ်ႉၵၼ်ၼမ်ၼမ်ၶႃႈ။ ဢၼ်ၼႆႉပၼ်ႁႅင်းႁၵ်ႉၼႆၶႃႈၼေႃႈ ပီႈၼွင်ႉၶႃႈ။ ၶႃႈ ပီႈၼွင်ႉၶႃႈ ပႂ်ႉပၼ်ႁႅင်းထွမ်ႇၶႃႈၼေႃႈ။ ဢေႃႈၶႃႈ တႅမ်ႈလိၵ်ႈတႆးႁဝ်းမႃး ပီႈသႃႇလီတႄႉၶႃႈၼႆၶႃႈ ၶိုၵ်ႉၶႅမ်ႉၼႆၶႃႈၼေႃႈ။ လူဝ်ႇလႆႈပဵၼ်ၼႆၼႆၶႃႈ လိၵ်ႈတႆးႁဝ်းၶႃႈၼႆႉ လူဝ်ႇလႆႈပၼ်ႁႅင်းၼႆၶႃႈၼေႃႈ။ သင်ဝႃႈပီႈၼွင်ႉမိူင်းတႆးႁဝ်း ပီႈၼွင်ႉၶိူဝ်းတႆးႁဝ်း သင်သေမိူင်းယၢၼ် ပဵၼ်ဢၼ်ၼႃႇယိၼ်းၼႃႇၽၢၼ် ၶေႃႈၶွမ်ႇသုတ်းၼႃႈတွၼ်း တီႈၵိၼ်ႁွင်ႉၵိၼ် ၵေႃႈမၼ်းၶၢတ်ႇ ဢၼ်ဢဝ်ဝူၼ်ႉသင်ၵေႃႈ ၸႂ်ဢၼ်ၼႆႉ ပေႃးၶႂ်ႈတီႈယၢတ်ႇ ၼေႃႈ ၼႆႉတေၸၢင်ႈႁဵတ်း တေၸၢင်ႈႁဵတ်းႁိုဝ်ၼႆၼေႃႈ။ သင်ဝႃႈ ပီႈၼွင်ႉတႆးၼႃႇ သင်ဝႃႈမိူင်းတႆးႁဝ်းၶဝ် ပဵၼ်မိူင်းဢၼ်ယွၵ်ႇၽၢၼ်ၵေႃႈ ဢွၼ်ၵၼ်ၼႃႇ ၶိုၼ်ႈမႃးလႄႈၼႃႇ ႁဵတ်းႁႆႈႁဵတ်းၼႃး ၵေႃႈတႆးၼႆႉ တိုၼ်းမႃး ဢမ်ႇတုၵ်ႉဢမ်ႇယၢၵ်ႈ လဵင်ႉဢသၢၵ်ႈႁဝ်းၵႂႃႇ ပဵၼ်တီႈပွင်ႇ ယႃႇပွႆႇပၼ်ႁႂ်ႈမိူင်း သိုဝ်ႉၶိူဝ်းၸဝ်ႈၵဝ်ႇ ႁႂ်ႈလႆႈတၢင်းမွင်းၼႃႇ။ ပွင်ႇၼႃႈၵၢၼ်ၼႃႈငၢၼ်း လွင်ႈလႂ်ၵေႃႈပဵၼ် ၼႂ်းၽႅၼ်ႇလိၼ်ထုင်ႉမိူင်းတႆး သမ်ႇမႃႇတုၵ်ႉၶၵေႃႈ ၸွႆႈၵၼ်ႁၢပ်ႇၼႃႈ လွင်ႈယၢပ်ႇၵေႃႈ ၸွႆႈၵၼ်ၼႃႈဝူၼ်ႉ ဢၼ်ၼႆႉတေပူၼ်ႉၵၼ်ၼေႃႈ ဝၼ်းၼိုင်ႈ ဢၼ်လွင်ႈပဵၼ်တႆးၶီႈၶႃႈ တႆးဢမ်ႇတွၼ်းပဵၼ်ၶႃႈ ထွမ်ႇၵွၼ်ႇၼႃႈ တႆးၸိူဝ်ႉၶိူဝ်းယႂ်ႇလူင် တင်းဝၢၼ်ႈတင်းမိူင်း။ ယိူင်းဢၢင်ႈဢၢၼ်း ၼႂ်းပေႃးဝႃႈတႆးၽွမ်ႉပဵၼ်ၼိုင်ႈ ႁဵတ်းသၢင်ႈတူၺ်းလႄႈ မိူင်းၸိုင်ႈတႆး ၼႂ်းတိုၼ်းဝႃႈ ႁဝ်းၶႃႈတေလွတ်ႈလႅဝ်း လႆႈသဝ်းမူၼ်ႈၼူၼ်း ယူႇၵျေႃႇၵျေႃႇ ၸိုင်ၸွႆႈႁဝ်း ႁႂ်ႈပေႃးလႆႈမီးၼမ်ႉၸႂ်ၼႆႉယႂ်ႇယႂ်ႇ ပေႃးမႂ်ႇမႂ်ႇ မိူင်းၸိုင်ႈတႆး ယူႇသဝ်းလွတ်ႈလႅဝ်းၶႃႈ ပေႃးဝႃႈတႆးမေႃၼႆၼေႃႈ။ ဢမ်ႇဝႃႈၸၢဝ်းၶိူဝ်းမိူင်းတႆးမိူင်းၼွႆႉ ၸင်ႇဝႃႈ ဢမ်ႇဝႃႈၸၢဝ်းၶိူဝ်းမိူင်းတႆး ဝႆးဝႆးၶၼ်ၶၼ် ႁၼ်လီၶိူဝ်းႁဝ်း ၸၢဝ်းၶိူဝ်းတင်းၸုမ်းတင်းၸိူဝ်း ဢွၼ်ၵၼ်ၽွမ်ႉၵၼ်ပဵၼ်ႁႅင်း ပဵၼ်ႁႅင်း လိုပ်ႈတိုၵ်း ၽူႈၶဵၼ်ၼၼ်ႉဢွၵ်ႇၵႂႃႇ လိုပ်ႈတိုၵ်း ၽူႈၶဵၼ်ၼၼ်ႉဢွၵ်ႇၽၢတ်ႇ ယၢၼ်ၸိုင်ႁဝ်း ႁႂ်ႈပေႃးလႆႈသဝ်းယူႇၵျေႃႇၵျေႃႇ မိူၼ်မိူဝ်ႈဝၼ်းၼႃႈ ဢွၼ်ပီဝႃႈႁဝ်းသွၼ်ၼႆႉၼႃႇ။ ၵၢၼ်လိုပ်ႈတိုၵ်းၼႆႉ ဢဝ်ႁၢင်ႈၽၢင်ၸိူဝ်ႉၶိူဝ်းၶဝ်ႈမႃး ဢဝ်လိၵ်ႈတႆးၶဝ်ႈမႃး လိၵ်ႈၶိူဝ်းၵူႈၸၢဝ်းၶဝ်ႈမႃး တီႈၽႅၼ်ႇလိၼ်ၸိုင်ႈမိူင်းတႆး တိုၵ်းၸဵမ်သဵင်လၢတ်ႈ ၶေႃႈလၢတ်ႈဢေႃးပႃႇ ႁႂ်ႈမီးဢေႃးၸႃႇမင်ႇၵလႃႇ တွၼ်ႈတႃႇၵူၼ်း ၶႂၢမ်းငၢႆႈ ပီႈယႃႇပၢႆ ၼွင်ႉယႃႇယၢႆႈ ဢွၼ်ၽွမ်ႉၵၼ် ၶဝ်ႁဵတ်းသၢင်ႈလႄႈၼႃႇ ဝူၼ်ႉၵႂၢင်ႈၵႂၢင်ႈ ၼႂ်းၽႅၼ်ႇၸိုင်ႈတႆးႁဝ်း။ ၸိူဝ်းၸႃႉမိူဝ်ႈလႆႈပဵၼ်ၶႃႈလိပ်းၶႃႈလွပ်ႈ ထုင်ႉမိူင်းပိူၼ်ႈၼႆၵေႃႈ ဢွၼ်ၽွမ်ႉၵၼ်ဝႆႉၸႂ်မၼ်ႈၵိုမ်းၼႃႇ ပေႇသမ်ႉလိုမ်းမႃးထုင်ႉလိၼ် တီႈၵိၼ်တီႈသႃႇ တီႈဢဝ်သွမ်ႈႁဝ်းၽုၵ်ႇ သင်ၵေႃႈမီးငၢႆႈမီး ၸိုင်ႈတႆးလူင် မိူင်းၸိုင်ႈလူင်ၼႆၼႃႇ ၼႆၼႃႇၼေႃႈ။ သင်ဝႃႈတူၺ်းလူပွၼ်ႉမဵတ်ႉတႃႇ ပိူၼ်ႈဢမ်ႇၽဵင်ႇမႃး မဵတ်ႉတႃႇၽူႈၶုၼ် ဢမ်ႇၽဵင်ႇၼႆၵေႃႈ တ